ဢေႃႈၶႃႈ ၼႆၶႃႈ မိူဝ်ႈလဵဝ်ၵေႃႈ သုမ်ႇယႃႈယႃဝႆႉယူႇ ၼႆၶႃႈၼေႃႈ။ သုမ်ႇယႃႈယႃ ယႃႈႁၢၵ်ႈမႆႉႁၢၵ်ႈတွၵ်ႇ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းတၢင်းမိူင်းႁဝ်း ပဵၼ်ယႃႈ သမႆၵွၼ်ႇ ပိူၼ်ႈဢဝ်ႁၢၵ်ႈမႆႉႁၢၵ်ႈတွၵ်ႇ ဢဝ်ၶိင် ဢဝ်မိၼ်ႉသလၢင်ႇ ဢဝ်လၢႆလၢႆမဵဝ်း ၼႆၶႃႈၼေႃႈ မႃးသုမ်ႇပဵၼ်ယႃႈယႃၸိူင်ႉၼႆ ၼႆၶႃႈၼေႃႈ။ ဝၢႆးသေ ၸပ်းၶူဝ်ႇဝိတ်ႉမႃးလႆႈ 14 15 ဝၼ်း မိူဝ်ႈၼႆႉယဝ်ႉ ၼႆၶႃႈၼေႃႈ။ ၼႆၵေႃႈ ယင်းသုမ်ႇယႃႈယႃယူႇ ၼိုင်ႈဝၼ်းသွင်ပွၵ်ႈသွင်ပွၵ်ႈ ၼႆၶႃႈၼေႃႈ။ ၵၢင်ၼႂ်ပွၵ်ႈၼိုင်ႈ ၵၢင်ၶမ်ႈပွၵ်ႈၼိုင်ႈ ၼႆၶႃႈၼေႃႈ။ တႄႉၵေႃႈ ႁၢႆလီယဝ်ႉ ၼင်ႇၵဝ်ႇ မိူဝ်ႈလဵဝ်တႄႉၶႃႈ။ ၶူႈၼင်ၵေႃႈလႆႈဢၢႆမၼ်း ၵိၼ်သင်သင်ၵေႃႈ ဢရသႃႇမၼ်းၵေႃႈလႆႈလီယဝ်ႉ ၼႆၶႃႈၼေႃႈ။ မီးၶႆႈ မီးဢႆ ၶေႃးၵေႃႈဢမ်ႇၸဵပ်းယဝ်ႉ ၼႆၶႃႈၼေႃႈ။ တႄႉၵေႃႈ ယင်းသုမ်ႇယႃႈယႃယူႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉႁဝ်းၶဝ် တင်းသဵင်ႈတင်းလၢႆ ၶူဝ်ႇဝိတ်ႉ 19 ဢမ်ႇဝႃႈၽႂ်လႂ် ၽူႈလႂ်ၽႂ်ပဵၼ်သေဢမ်ႇဝႃႈ ဢမ်ႇပဵၼ်သေဢမ်ႇဝႃႈ ယႃႇပေပေႃးမႆႈၸႂ် ယႃႇပေပေႃးၵူဝ်ၼႃႇ ပူၼ်ႉတီႈမၼ်း ၼႆၶႃႈၼေႃႈ။ တႄႇဝႃႈ သင်ဝႃႈ မီးၵူၼ်းၸပ်း မီးၵူၼ်းၶေႃးၸဵပ်း မီးၵူၼ်းဢႆၸိူဝ်းၼႆႉ ႁဝ်းၵေႃႈ ၶႃႈၵေႃႈ ပိၵ်ႉသူပ်းပိၵ်ႉပၢၵ်ႇဝႆႉ ယႃႇပေယူႇၸမ် ၼႆၵေႃႈ ဢၼ်ၼႆႉ တေငိူင်ႉဝႄႈလႆႈလီတႄႉတႄႉ ၼႆၶႃႈၼေႃႈ။ ပေႃးယဝ်ႉၵေႃႈ သင်ဝႃႈ မီးၶေႃးၸဵပ်း မီးဢႆ သဵင်ႁၢပ်ႇ မီးၶႆႈၼႆၵေႃႈ ပေႃးဝႃႈမီးၶႆႈ တူဝ်မႆႈတူဝ်ႁွၼ်ႉၼႆၵေႃႈ သိုဝ်ႉၵိၼ်ယႃႈတဵၵ်းမႆႈ ၼႆၶႃႈၼေႃႈ။ ပေႃးဝႃႈဢႆၼႆၵေႃႈ သိုဝ်ႉၵိၼ်ယႃႈၵႄႈဢႆၼႆၶႃႈ၊ ၶေႃးၸဵပ်းၵေႃႈ သိုဝ်ႉၵိၼ်ယႃႈၵႄႈၶေႃးၸဵပ်း ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁႂ်ႈၵိၼ်ပၼ်ၼမ်ႉဢုၼ်ႇၼမ်ၼမ် ဢဝ်ၼမ်ႉဢုၼ်ႇ သႂ်ႇၵိူဝ်သေ ဝူၼ်ႈပၢၵ်ႇပၼ် ၼိုင်ႈဝၼ်းသၢမ်ပွၵ်ႈၵေႃႈ တေလီ ၼႆၶႃႈၼေႃႈ။ မၼ်းတေၶႃႈၸိူဝ်ႉၶႃႈမူင် ၶႃႈၸိူဝ်ႉမူင်ၸိူဝ်ႉမႅင်း ဢၼ်မႃးမီးယူႇၼႂ်းသူပ်းၼႂ်းၶေႃးႁဝ်းၼၼ်ႉ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵိၼ်ပၼ်ၼမ်ႉၶိင် ၼႆၶႃႈၼေႃႈ၊ ၼမ်ႉၶိင် ၵိၼ်ပၼ်ၼမ်ႉၶိင်ဢုၼ်ႇဢုၼ်ႇ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ဢဝ်ၼမ်ႉၶိင် ၽၵ်းမီႇႁူဝ်လႅင် ၽၵ်းမီႇဝူဝ်ႇ ဢၼ်ဝႃႈၼၼ်ႉၶႃႈၼေႃႈ၊ ပေႃးယဝ်ႉၵေႃႈ ၽၵ်းမီႇႁေႃ ၼႆၶႃႈၼေႃႈ။ ပေႃးယဝ်ႉၵေႃႈ မႃးတူမ်ႈသႂ်ႇလေႃးၵၼ်သေ ပေႃးဝႃႈၶႂ်ႈသႂ်ႇ ပေႃးဝႃႈမၼ်းၵိၼ်ယၢပ်ႇၼႆၵေႃႈ ၶႂ်ႈသႂ်ႇၼမ်ႉၽိုင်ႈ သႂ်ႇၼမ်ႉထၢၼ်ႇႁေၵေႃႈလႆႈ ၼႆၶႃႈၼေႃႈ။ ႁႂ်ႈမၼ်းၸဵမ်းဢေႇဢေႇ တေလႆႈၵိၼ်ငၢႆႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၵႄႈလႆႈလွင်ႈၶေႃးၸဵပ်း သဵင်ႁၢပ်ႇၸိူဝ်းၼႆႉ ၼႆၶႃႈၼေႃႈ။ ပေႃးယဝ်ႉၵေႃႈ မၼ်းၵေႃႈတေၶႃႈပႅတ်ႈၸိူဝ်ႉမႅင်းတၢင်းပဵၼ်ပႃး ပေႃးဝႃႈၸိူဝ်ႉမႅင်းတၢင်းပဵၼ်မႃးမီးယူႇၼႂ်းသူပ်းၼႂ်းၶေႃးႁဝ်းၼႆႉ ၼႆၶႃႈၼေႃႈ၊ ပေႃးဝႃႈႁဝ်းၵိၼ်လူင်းၵႂႃႇ မၼ်းၵေႃႈတေမႆႈတေႁွၼ်ႉ ၼႆၶႃႈၼေႃႈ။ မၼ်းၵေႃႈတေၶႃႈပႅတ်ႈၸိူဝ်ႉမႅင်းတၢင်းပဵၼ် ဢၼ်ယူႇၼႂ်းၶေႃးႁဝ်း ၼႆၶႃႈၼေႃႈ။ တႄႇဝႃႈၼႄႉၼမ်းဝႃႈ ၶႂ်ႈယွၼ်းလၢတ်ႈၼႄဝႃႈ တႄႇဝႃႈယႃႇ ပေႃးဝႃႈႁဝ်းၵိၼ်ၶဝ်ႈၵႂႃႇယဝ်ႉ ပေႃးဝႃႈတွင်ႉႁဝ်းမႆႈ တွင်ႉႁဝ်းႁွၼ်ႉ တွင်ႉၸဵပ်း ဢမ်ႇၼၼ်ၵေႃႈ ၵိၼ်ၵႂႃႇယဝ်ႉ သူပ်းႁဝ်းၶႃႈ မီးႁွႆးၸဵပ်း သူပ်းႁဝ်းၶႃႈမီးလႅင် သူပ်းလႅင် သူပ်းၸဵပ်းၼႆၵေႃႈ ယႃႇပေ ၵေႃႈၵိုတ်းၵိၼ်ႁေ ယႃႇပေၵိၼ်ၼမ်ၼႃႇ ပူၼ်ႉတီႈၽႅဝ်ၼင်ႇၵဝ်ႇ ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းၸၢင်ႈႁဵတ်းႁႂ်ႈႁဝ်းမႆႈၼႂ်း ၼႆၶႃႈၼေႃႈ။ ၼမ်ႉၶိင်ၼမ်ႉသင်ၼႆႉ ၼႆၶႃႈၼေႃႈ၊ ပေႃးၵိၼ်ၼမ်ၼႃႇၵေႃႈ ဢမ်ႇလီၼင်ႇၵဝ်ႇ ၼႆၶႃႈၼေႃႈ။ ၵိၼ်ႁႂ်ႈမၼ်းပေႃး တိုၵ်ႉမႅၼ်ႈဢဝ် ၼႆၶႃႈၼေႃႈ။ ဢၼ်ပီႈၼွင်ႉႁဝ်းၶဝ် ဢၼ်ယူႇၸိူဝ်းမိူင်းႁဝ်းၼၼ်ႉၼႆၵေႃႈ ၵိၼ်ၼမ်ႉၼဵင်ႈၼမ်ႉႁၢင်ၸိူဝ်းၼႆႉၵေႃႈ လီယူႇ ၼႆၶႃႈၼေႃႈ။ ၵိၼ်ပၼ်ၶွင်မႆႈၶွင်ႁွၼ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၶႂ်ႈၽၢၵ်ႇထိုင် ဢၼ်ၶႂ်ႈလၢတ်ႈတႄႉၵေႃႈ မီးၵႃႈၼႆႉၼိုင်ႈၵူၺ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။